သေလၢတ်ႈဝႆႉ ယွႆႈၸူး ၸဝ်ႈပဵၼ်ၸဝ်ႈမီး ၵုင်ႇၼမ်မျႃး။ ႁဝ်းၶႃႈယေႃးသေ ၵႃႇရဝႃႉ ၸဵမ်မၼ်းမိူဝ်ႈတႄႇၸႃႉ ၶုၼ်ၸဝ်ႈ ႁဝ်းၶႃႈၽႂႃးဢွၵ်ႇလိူၼ်လုၵ်ႈထၼ်းဝႃး။ ၺႃးမႅၼ်ႈဝၼ်းထူတ်ႈဝၼ်းမျၢတ်ႈ ဝၼ်းၵႃႈတၢင်းမႆႈ မႄႈၸဝ်ႈယင်းလႆႈတူၺ်းၼႃႈ ဝၼ်းထီႉ 5 မၢၼ်ႇမၢၼ်ႇ ၶုၼ်ၸဝ်ႈႁဝ်းၶႃႈ ၽႂႃးဢွၵ်ႇ ယၢၼ်တွင်ႉၶမ်း မႄႈႁၢင်ႈလႃႇၶႃႈၼေႃႈ ၼေႃႈ။ တူၺ်းၶႃႈ လူႇၵူၼ်းၸဵမ်တင်းမိူင်း ၵိူင်းတူဝ်ၼမ်ၸူး ပေႃႈၽႃႉၶႃႈ မီးတေႃႇတူၼ်ၸဝ်ႈၽုင်းၼႃႇ။ သႃႇဝယွၼ်းႁၢၼ်ၸဝ်ႈၶႃႈ သဝ်းယူႇႁိုင်ထႅင်ႈၼၼ်ႉၼၼ်ႉ။ ႁႂ်ႈလႆႈယူႇပျေႃႇၵိၼ်သႃႇ ယေႃးၵႃႇယႃႇလႆႈထီႉၼိပ်ႉတၢင်းၼႂ်းၶၼႃႇ ထႃႇၵူဝ်ၽႅဝ်လုၵ်ႈၶႃႈ။ ႁဝ်းၶႃႈတင်းသဵင်ဝၢၼ် ဝႆႈသူးတိူင်ႇတိထၢၼ် ပၼ်ပေႃးႁဝ်းၶႃႈ ပေႃးလႆႈယူႇတေႃႇသေထႅင်ႈၽၼ်းပီ ယႃႇပေလႆႈမီးလွင်ႈတၢင်းမႆႈတၢင်းၶီၶႃႈၼေႃႈ ၶႃႈၼေႃႈ။ သႃႇထုၶႃႈ ဢေႃႈၶႃႈ။ ပေႃးတၢင်းဝႃႈ ပဵၼ်ၵူၼ်းႁဝ်းၶႃႈၼႆၼႆၵေႃႈ တေလႆႈမီးတင်းသတိဝီႇရိယယဝ်ႉလႄႈ ယႃႇႁႂ်ႈလႆႈၽိတ်းၵူတ်းမၢႆ ယႃႇပေႁႂ်ႈလႆႈဢူၵ်းလႆႈဢၢႆ ဝႃႈၼၼ် မၼ်းမီးၸိူင်ႉႁိုဝ်ၼႆၶႃႈ။ မႄႈမေႃမူးလႄး တေတေႃႉတႆႇၶႆႈၼႄ ပၼ်ပီႈပီႈၼွင်ႉၼွင်ႉႁဝ်းၶဝ် ၶႅၼ်းတေႃႈ ၶဝ်ႈၸႂ်ၶဝ်ႈၶေႃးၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႄႇလူဝ်ႇ ၸွင်ႇဝႃႈ ၸၢဝ်းတင်းလၢႆ ပဵၼ်သၢႆၶိူဝ်းတႆး ထႆးယွၼ်းၶုၼ်လေႃး လီသေႃး ပဢူဝ်း ဢမျိုးမျိုး ဢမ်ႇၵျၢၼ်ႇ ပႄႇၵိုတ်းၽႂ် ၶေႃမေႃၵိၼ်မေႃယူႇ ၸမ်ပူႇၽႅၼ်ႇလိၼ် ပိုၼ်ႉမိူင်းယႃႇ လိူင်ႈမိူဝ်ႈၵၼ်တႃႇ ဢမ်ႇမႃးၵူၼ်းလႂ် ၽႂ်ၵေႃႈလႆႈ ၵေႃႉယိင်းၵေႃႉၸၢႆး လူဝ်ႇမေႃသင်ႇၵိၼ်သဝ်း။ ယႃႇပေႁႂ်ႈဢၼ်ၽိတ်းၽႅၵ်ႇၶၢႆၵၢၼ်ဢၸူဝ်းယႃႉ လွင်ႈၵၢၼ်ၵႃႉၶၢႆလႄႈၵိၼ်ၼႆႉၼေႃႈ ယႃႇဢဝ်ၸႃႉဢၼ်မဝ်း ႁဝ်းဝႄႈၵၼ်တႃႉ ၵၢၼ်ၵႃႉၶၢႆယႃႈလမ်ယႃႈဢီး ႁႂ်ႈသီယိူၼ်ႉၶၼ်ႇတီႇ ၵူဝ်လႆႈၽိတ်းပိူင်ၵူတ်းမၢႆၼေႃႈ။ ႁႂ်ႈဝႄႈၸဵမ်ဢၼ်ၵၼ်ၶျႃး ပႃးၸဵမ်ႁၢႆးလူဢိၼ်း လူလႆႈဢွၼ်ၵၼ်တွင်းငိၼ်း ၵူႈၵေႃႉၵူႈၵူၼ်းတႃႉ ၵူဝ်သၵ်းတၼ်းႁၢႆ ဢမ်ႇတၢႆဝႃႈၼႆၵေႃႈ ၵူဝ်လႆႈတူၵ်းၶွၵ်ႈတူၵ်းထွင်ႇၶမ်ၵႃႈ။ ယႃႇၵိၼ်ယႃႇသုပ်ႇ ယႃႇဢုပ်ႇၶေႃႈၵႂၢမ်းပူၼ်ႉပႅၼ်ပိူၼ်ႈ ၵူဝ်ငိုၼ်းမၼ်းဢွၵ်ႇ ၼႄပိူၼ်ႈၵူၼ်းမျႃး ပႃးႁူႉၵၢၼ်ၵႃႉၶၢႆ ၼႂ်းႁဝ်းလူဝ်ႇမေႃလိူၵ်ႈယွႆႈဢဝ်ၼေႃႈ။ ယႃႇပေၵႃႉပေၵိၼ်ပေၶၢႆလႃးလႃး သူၵေႃႈၵႃႈတင်းသဵင်ႈ ယႃႇယူႇၽႅင်ယမ်ႉတူၵ်းမဝ်။ တေဝႃႈႁဝ်းၵႃႉၶၢႆလႆႈငိုၼ်းယဝ်ႉ ဢဝ်ထပ်းတၢၼ်းဝႃႈၼႆၵေႃႈ မၼ်းႁွတ်ႈႁိုဝ်ထိုၵ်းလႃးလႃး။ ၶဝ်ႈပဵၼ်ငိုၼ်းတႃႇၼႃႈတႃႇသႃႇ လႆႈတုၵ်ႉၶၶၢမ်ႇဝူတ်ႈ ဝိပ်ႇၼူတ်ႇငႅၼ်းသႂ်ႇတူဝ်ႁၢင်ႈၶိင်းဝႃႈ ပႃးႁူႉဢၼ်ၸၢတ်ႈၼႃႈၸၢတ်ႈလိုၼ်း ႁူႉတိုၼ်းလႆႈယဵၼ်ပိၼ်ႇပဵၼ်ထႅင်ႈၵူၼ်းဢႃႉၵူၼ်းဢိူၼ်ႈၼေႃႈ။ ပေႃးႁဝ်းႁဵတ်းလီၽီၶီတၵ်းၵၢင်ႇ ၶုၼ်ၼၢင်းယိင်းၸၢႆးၶိင်းၼၢႆး ၵႃႈတင်းသဵင်ႈၼႆၵေႃႈ တေလႆႈယူႇပျေႃႇ သႂ်ယိူင်ႈငၢႆးလိူၼ် ပီၼိုင်ႈယဝ်ႉပီၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ၸိုင်ႁႂ်ႈသူၸဝ်ႈႁဝ်းၶႃႈ မေႃသၢင်ႈသဝ်းယူႇၵိၼ်ဢွင်ႇ။ ယႃႇပေယိူင်ႈသေပိင်ႇၺႃႇ ၽူႈၵူၼ်းတိုၵ်းၵူၼ်းမိူၵ်ႈသေ ဢဝ်မႃးသႂ်ႇထႅမ်လွင်ႈ ၽွင်းမိူဝ်ႈသူၸဝ်ႈႁဝ်းၶႃႈ သဝ်းယူႇလိၼ်ထုင်ႉထႆး လုၵ်ႈတႆးလုၵ်ႈယွၼ်း ၵူႈၸိူဝ်ႉၵူႈၶိူဝ်းၵူႈၽႃႇသႃႇ ယႃႇႁဵတ်းလွင်ႈဢူၵ်းဢၢႆ ၵူႈၸိူဝ်ႉၶိူဝ်းႁၢႆၼေႃႈ။ ဢေႃႈၶႃႈ ၼႆ ပေႃးဝႃႈ ပဵၼ်ၵူၼ်းႁဝ်းၶႃႈၼႆၼႆႉ လူဝ်ႇႁဵတ်းၵိၼ်သိုဝ်ႈသိုဝ်ႈယူဝ်းယူဝ်း ၼႆၵေႃႈ ၼင်ႇႁိုဝ်ပေႃးတေပဵၼ်ၸီးပွႃးႁဝ်းၶႃႈ ၵႂႃႇတၢင်းၼႃႈၼႆ ပီႈၼွင်ႉၼွင်ႉပီႈႁဝ်းၶဝ် ၶုၼ်လႂ်ၼၢင်းလႂ် ၸိူဝ်ႉလႂ်ၶိူဝ်းလႂ်သေ မႃးၶႅၼ်းဢဝ်ၶဝ်ႈဢူၵ်းၶဝ်ႈၸႂ်ၵၼ်သေၵမ်းတီႈၶႃႈ။ ဢၼ်ၼႆႉ တွၼ်ႈၼႆႉသမ်ႉဝႃႈ ႁဝ်းၶႃႈလႆႈမႃးပိုင်ႈဢိင် ၵုင်ႇမုၼ်ၵျေးၸူးထၢၼ်ႈၽူႈဝႃႈ ႁဝ်းၶႃႈၼႆႉၵေႃႈ မီးၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈ သင်ဝႃႈမၼ်းၽိတ်းမၼ်းပိူင်ႈၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းၽႃႈ ပၼ်ၶႃႈၶဝ် မႄႈမေႃမူးလႄးသေၵမ်းတီႈၶႃႈ။ ဢေႃႈ တီႈၶႃႈ ထၢၼ်ႈၽူႈဝႃႈႁဝ်းၼႆႉ ၶဝ်ပဵၼ်ၶုၼ်ၵူၼ်းလီ ၽီၸုင်ၸေႃးမႃး ၸေႃးၸႃးလွင်ႈတၢင်းလီ ၸွမ်းၼင်ႇထၢၼ်ႈၽူႈဝႃႈၼႆႉ ဢမ်ႇငၢႆႈ ၽၢႆႇၸွႆႈၵၢၼ်ဝၢၼ်ႈမိူင်း ႁိူဝ်ႈပၢင်သႂ် ၸိုၼ်ႈသၢၼ်သီ လီမုင်ႈတူၺ်း ၵူႈတီႈၵူႈတၢင်း ႁၢင်ႈပေႃးပၢင်သႂ်။ တူၺ်းလူး ပွၵ်ႈလႂ်ယွမ်လႂ်ၵေႃႈ ဢမ်ႇဝႃႈ ၸဝ်ႈလႄႈၶႃႈ ၶျၢမ်းသႃႇၵၼ် ၵူႈမိူင်းမိူင်း တိူင်းၸိုင်ႈထႃႇၼႄႇလိၼ် ထုင်ႉထႆး လႆႈၵတ်းၸႂ်ၼေႃႈ။ သေမၼ်းၶုၼ်ယွမ်းမိူင်းပၢႆး မႄႈလႃးၼွႆႉ ပွမ်ၶိုၼ်ႈတဵင်ႈလႄႈ ဢမ်ႇၽိူဝ်ႇသိုပ်ႇမွႆးႁဝ်း တူၺ်းပႄႉၵႅၼ်ႇပျေႃႇ ပီႈၶႃႈမၼ်းၼႃႇ ၶွင်ပိူၼ်ႈယင်းလႆႈမႃးထၢႆႇၼင်ၶဝ်ႈထီႇဝီႇ။ ၵွပ်ႈဢၼ်ပိုင်ႈၵုင်ႇဢၼ်ၼၼ်ႉၼႃႇ ပိုင်ႈၵုင်ႇထၢၼ်ႈၽူႈဝႃႈလီ ၶဝ်ၸဝ်ႈၽုင်ၵၢမ်ႇဢုၼ်ႇမီး တဵမ်ၵူႈတီႈၵူႈတိူင်း ၼွၵ်ႈမိူင်းၵႂၢမ်းၵျၢၼ်ႇ ၸႂ်ပိုင်ႈပႃးၸဝ်ႈႁဝ်းၶဝ်ၼေႃႈ။ တူၺ်းၶႃႈလူး ၼင်လိၼ်ၶျေႃးပဵင်း လႄႈ ဢမ်ႇၽိူဝ်ႇမႄႈသလဵင်းၵေႃႈ ဢမ်ႇၶျေႃးယေႃးဢမ်ႇမဝ်း မၼ်းၵႂၢင်ႈၵႄႈတီႈၼဵမ်သင်မီး။ တီႈဢၼ်တႁၢၼ်တမ်ႇၼူတ်ႇ ပႂ်ႉတူတ်ႇႁႄႉၵူၼ်းမိူၵ်ႈ လိူၵ်ႈဢဝ်ၽူႈၵူၼ်းႁၢႆႉ မႃးသင်ႇသွၼ်ပေႃႈၼႄၼီႈ မီးထႅင်ႈတင်းၸဝ်ႈၼႃႇယုၵ်ႉ ၵူၼ်းၵဵင်ႇပဵၼ်ထႅင်ႈၵမ်းသွင်ၼေႃႈ။ ၼႆႉၵေႃႈ ၶဝ်ပဵၼ်ၵူၼ်းလီ တၢင်းၶီလွႆး ၵႃႈလႆႈၵျူဝ်းၸႃး ၸွႆႈမႄႈပွင် ၶဝ်ၸွႆႈၵၢၼ်ၼႃႈ လၢတ်ႈသလွၼ်း ၵျႃႉတွၼ်ႈတၢင်းလိူဝ်။ ၼႃႇယူၵ်ႉၼၢႆးသူႇ ထဵပ်ႈၶုၼ်ၸဝ်ႈပႃႈၼႆႉ ဢမ်ႇဝႆႉၵူၼ်းၼွၵ်ႈၵူၼ်းပၢင်ႇ ၶဝ်ႈၸွႆႈၵျူဝ်းၸႃး ၸိုင်ႁႂ်ႈပေႃးလႆႈယူႇပျေႃႇ မီးၵေႃႇၵၢၼ်ဝၼ်းၼႃႈ ႁႂ်ႈပေႃးပၢင်ႇသႂ်ၸိုၼ်ႈၶိုၼ်ႈလီ တူၺ်းၶႃႈလူးၼေႃႈ။ ႁွင်ႈသွၼ်ၼႆႉ မၼ်းပိသေႇၶျႃႇ မိူၼ်ယိူင်ႈမိူင်းၽီၼႃႇ။ ဢေႃႈၶႃႈ ၼႆႉ ဢၼ်ၼႆႉ ႁဝ်းၶႃႈ လႆႈမႃးၸႂ်ဢိင်ၶိင်းပိုင်ႈ ၸမ်တီႈ ၼႂ်းမိူင်းမႄႈႁွင်ႈသွၼ်ႁဝ်းၶႃႈယဝ်ႉလႄႈၼႆ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ သင်ဝႃႈ ႁဝ်းၶႃႈ ႁဵတ်းၽိတ်းႁဵတ်းပိူင်ႈၵၼ်ၼႆၵေႃႈ လၢတ်ႈၽိတ်းလၢတ်ႈပိူင်ႈၵၼ်ၼႆ ၶႅၼ်းဢဝ် ပူတ်းဝၢင်း ၶႂၢင်းပွႆႇ ပွႆႇဝၢင်း ၶႂၢင်းၽႃႈပၼ်သေၵမ်းလီၶႃႈ။ ထၢမ်လီထၢမ်ပႃႇၼႃႇ ၶႃႈၸိုဝ်ႈၶႃႈဝၢႆးလင် ထၢမ်ၸိုဝ်ႈၵၼ်တွင်းဝႆႉ ၵႆႇႁွင်ႉၸဵဝ်းမိုတ်ႈၵၼ် ထၢင်ႇဢွၼ်ႇၸၢင်ႈၶႄႇႁူင်း ထၢင်ႇလူင်ၸၢင်ႈၶႄႇႁၢမ် ထၢင်ႇလူင်ၸၢင်ႈၽိတ်း ထၢင်ႇဢိတ်းဢိတ်းသမ်ႉဢွင်ႇ ထၢင်ႇႁၢႆႉထိုမ်ႁႅင်း ဢဝ်တၢင်းပႅင်းလူႉ ထၢင်ႇလဵၼ်ႈပဵၼ်တႄႉ လႄႇလႂ်မႃးၸူးႁဝ်း ထၢင်ႇႁၢႆႉၶႅၼ်းပဵၼ် ထူပ်းၶဵၼ်ၼႃႈမႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွမ်းယိုတ်ႈယိုၼ်ႈ သူင်ႇပၼ်ထိုင်ႁိူၼ်းထိုင်ယေး ထိုင်ၼႃႈၵၢၼ်ၼႃႈငၢၼ်း ႁႂ်ႈၽူဝ်တင်းမေး မေးလႄႈၽူဝ် ပေႃႈမႄႈလုၵ်ႈ လႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၸိူဝ်ႉၶိူဝ်းတႆးႁဝ်း ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ သူပ်းမေႃဢႃႇၼႃႇ မေႃယုမ်ႉမေႃဢွမ်မေႃၶႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈဢေႃႈ။ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ မွင်းဝၼ်းႁဝ်းတေၶိုၼ်းထူပ်းၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼွင်ႉဢိူၺ်း။ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်းယၢမ်းမိူဝ်ႈလဵဝ်။ ပိူဝ်ႈၵဝ်ႁွင်ႉယဝ်ႉ လူမ်းထွင်ႇၽတ်ႉပဝ်ႇဢဝ် မႆႈတၢင်းၼွင်ႉလႄႈ ဢၼ်ၵႃႈမႆႈပႃးၼႂ်းၸႂ် ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်လႆႈ ႁႅၼ်းတူၺ်းၽူၺ်မႆႈႁႅင်ႈဢွၼ်ႇမွင်ၸႂ်။ ၸွမ်းႁိမ်းႁွမ်းတီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ်ႉ ၵေႃႉလဵဝ်ပီႈမိူဝ်းႁွတ်ႈယဝ်ႉ ဢွၵ်ႇၸႂ်ဝူၼ်ႉၶိုၼ်း လိုမ်းႁၼ်ၸႂ်ၼၢင်းၼွင်ႉဢိူၺ်း။ ႁၵ်ႉဢမ်ႇၸၢၼ်လႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ် ထၢင်ႇသေႁၼ်ၼႃႈ ဝၢႆးမုင်ႈတၢင်းလႂ် ႁၼ်ငဝ်းလမ်းမႆႈႁႅင်ႈဢွၼ်ႇၽၢၼ်ၸႂ်။ မွင်းဝၼ်းႁဝ်းတေၶိုၼ်းႁူပ်ႉၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼွင်ႉဢိူၺ်း။ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်းယၢမ်းမိူဝ်ႈလဵဝ်။ ပိူဝ်ႈၵဝ်ႁွင်ႉယဝ်ႉ လူမ်းထွင်ႇပတ်ႉပဝ်ႇဢဝ် မႆႈတၢင်းၼွင်ႉလႄႈ ဢမ်ႇၵႃးမႆႈပႃးၼႂ်းၸႂ် ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်လႆႈ ႁႅၼ်းတူၺ်းၽူၺ်မႆႈႁႅင်ႈဢွၼ်ႇမွင်ၸႂ်။ ၸွမ်းႁိမ်းႁွမ်းတီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ်ႉ ၵေႃႉလဵဝ်ပီႈမိူဝ်းႁွတ်ႈယဝ်ႉ ဢွၵ်ႇၸႂ်ဝူၼ်ႉၶိုၼ်း လိုမ်းႁၼ်ၸႂ်ၼၢင်းၼွင်ႉဢိူၺ်း။ ႁၵ်ႉဢမ်ႇၸၢၼ်လႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ် ထၢင်ႇတေႁၼ်ၼႃႈ ဝၢႆးမုင်ႈတၢင်းလႂ် ႁၼ်ငဝ်းလမ်းမႆႈႁႅင်ႈဢွၼ်ႇၽၢၼ်ၸႂ်။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်းမွင်းယၢမ်းမဵတ်ႉယဝ်ႉၶႃႈ။ တေငဝ်ႈၶဝ်ႈၼႃႇလီႇၵွင်းမွင်းယၢမ်း မႃးႁူပ်ႉထူပ်းထိုင်ၺႃး ဝၼ်းမိူဝ်ႈၼႆႉၵေႃႈ လႆႈယိၼ်းၼမ်ၵႂၢမ်းတြွမ်ႇမၢၵ်ႇပၢဝ်ႇၶွင်မႄႈမေႃမူးလေးသေလႄႈ ၶႃႈႁဝ်းပေႃႈၸေးလေးၵေႃႈ လႆႈပိုတ်ႇၽုၺ်ႇလူဝ်ႇမုၼ်တူၼ်ၸႂ်ပၼ်ၼမ်ၵႂၢမ်း ၽူႈၶႅၼ်ႇၽူႈလူင် လႅၼ်တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸိုဝ်ႈၼမ်ၵႂၢမ်းဝႃႈ မိူဝ်ႈၼွင်ႉဢမ်ႇမီးၸမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ထွမ်ႇယိၼ်းမိူဝ်ႈလႂ် ၵၢင်ၸႂ်ၼႆႉၵေႃႈ ပဵၼ်ဢၼ်မူၼ်ႈပျေႃႇယူႇတႃႇသေႇ ယွၼ်းလေႃႇမုၼ်တူၼ်ၸႂ်ပၼ်သေလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် ၵူႈတီႈၵူႈတၢင်းၶႃႈ။ ၵဵင်းမႆႇ ၵဵင်းႁၢႆး ၼွင်ႉယိင်းၼွင်ႉၸၢႆး တီႈထွမ်ႇယိၼ်းၵၼ်ယူႇ တၢင်းလမ်းပၢင်းလမ်းပုၼ်း ပီႈၼွင်ႉႁဝ်းၶႃႈ တၢင်းၶုၼ်ယူမ် တၢင်းမႄႈႁွင်ႈသွၼ် ပီႈၼွင်ႉတၢင်းမိူင်းပွၼ်မိူင်းပၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းဝဵင်းႁဵင်ပဵင်းလူင်ၵေႃႈယဝ်ႉ ပီႈၼွင်ႉႁဝ်းၶႃႈ တၢင်းၵဵင်းလၢဝ်မႄႈတႅင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉထွမ်ႇယိၼ်းၵၼ်ယူႇ ၼႂ်းဝဵင်းၵဵင်းမႆႇၵေႃႈယဝ်ႉ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ၸွမ်းၵႂၢႆႇၸွႆႈၵၼ်သိုပ်ႇသၢၼ် မီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးသေလႄႈ လႆႈသျႄးပၼ်ၵူႈမိူဝ်ႈၵူႈဝၼ်း တၢင်းလႅင်းဝီႇတီႇဢူဝ်ႇ ရေႇတီႇဢူဝ်ႇၵေႃႈယဝ်ႉ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၶႃႈဢေႃႈၼေႃႈ။ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃယိၼ်း မေႃသိုပ်ႇသၢၼ် တိုဝ်ႉၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းဢွၵ်ႇၵႂၢမ်းၶႃႈ တူဝ်လိၵ်ႈတူဝ်လၢႆး တူဝ်တႅမ်ႈ တူဝ်လူတူဝ်တူၺ်း တူဝ်တႅမ်ႈ တူဝ်တိတူဝ်တွင်း ပဵၼ်ပီႈၸေႇဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈၼေႃႈ။ ယႃႇပေလႆႈလီဝႆႉလီၸင်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ထိုင်ၵုသူဝ်ႇ ထိုင်ၸူဝ်ႈၵေႃႈယဝ်ႉ ၶဝ်ၵေႃႈႁိုင် တီႈလႆႈမီးတၢင်းသတ်ႉထႃႇ ၸေႇတၼႃႇၸိုမ်ႈ ၼႂ်းတဵၼ်းသထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်သေလႄႈ လႆႈၵႂႃႇၽိတ်ႈပၢင်း ပူႇၸေႃႇၵူဝ်းၵွႆႇ ၶွင်တႄႉတႄႉမႃး ၽႆးၸပ်းတဵၼ်းတႆး ငဝ်းလိူၼ်ၵၢင်လိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ။ ဢူဝ်း ပၢတ်ႇၼႆႉ ၶႅမ်ႉလီၼႃႇ ပေႃႈၸေးလေး လႆႈႁူဝ်သွင်ၶႃႈ လႆႈႁူဝ်ႁဵင်ၶႃႈ လႆႈႁူဝ်သႅၼ်ၶႃႈ လႆႈထႅင်ႈဢဝ်ၶႃႈ လႆႈႁူဝ်လၢၼ်ႉ ပီႈၼွင်ႉတႆး။ ဢူဝ်း ၸူမ်းသိူဝ်းၸွမ်းၶႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ၵုင်ႇၵုၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် ၵႃႇထႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ မီးၵႃႇထႃႇတူဝ်တႅမ်ႈ တေလႆႈလူင်းဢၢင်းပိူၼ်ႈ ၸႂ်ႈဝႃႈ ၽႂ်လႂ်လူင်းၵေႃႈလႆႈ။ သြႃႇသမႃး တေမီးၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇတႃႇ တီႈတေလူင်းဢၢင်းတူဝ်တႅမ်ႈၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ မၼ်းဢမ်ႇၸႂ်ႈတေႃႇတေႃႇ ဢမ်ႇၸႂ်ႈဝႃႈ ၽႂ်တႅမ်ႈၵေႃႈလႆႈ မၼ်းဢမ်ႇၸႂ်ႈလူး ပီႈၼွင်ႉႁဝ်းၶႃႈ။ ၼႂ်းၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႈတူဝ်မုၼ်းၵေႃႈ တေလႆႈလွတ်ႈပႃႇလိႁႂ်ႈလႆႈလူး။ ပႃႇလိ တႃႇတီႈတေလွတ်ႈၵျုၵ်ႈမုၼ်း ၼင်ႇႁိုဝ်လႅမ်ႈတဵၼ်းၼၼ်ႉ တေလႆႈမီးၵုင်ႇမီးမုၼ်ၼႃႇ။ ၵႃႇထႃႇၵျုၵ်ႈမုၼ်းၵေႃႈ တေလႆႈမီးထႅင်ႈ။ ၵႃႇထႃႇတူဝ်ၵျုၵ်ႈတူဝ်မုၼ်းလႄႈ ၵႃႇထႃႇတူဝ်တႅမ်ႈ မၼ်းဢမ်ႇၸႂ်ႈမိူၼ်ၵၼ် ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးသြႃႇသမႃး ဝၸီႇၵမ်ႇၼႆႉ မၼေႃးၵမ်ႇ တေလႆႈမူတ်းသႂ် ၵႃႇယၵမ်ႇ တေလႆႈမူတ်းသႂ် ၸႂ်ၼၼ်ႉမူတ်းသႂ် မၼေႃးၵမ်ႇမူတ်းသႂ်ယဝ်ႉ ဝႃႇၸႃႇ ဝၸီႇၵမ်ႇၼႆႉ တီႈတေႁေႃး တီႈတေလွတ်ႈပႃႇလိၵျုၵ်ႈမုၼ်း သွင်ႇဝႆႉၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝႃႈၼၼ် ဢမ်ႇၸႂ်ႈလႆႈဝႃႈ ၽႂ်လႂ်ၵေႃႈ တေႁဵတ်းလႆႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸမ်ပွင်ၸႅင်ႈလႅင်းလီၼႆလႄႈ ယွၼ်းသပ်းလႅင်းၼႄပၼ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူၼ်ၽႂ်လႂ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တေလႆႈမီးၵႃႇထႃႇတၢင်းတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႈတူဝ်မုၼ်း ၵေႃႈဢမ်ႇၸႂ်ႈမိူၼ်ၼႂ်းၵႃႇထႃႇတူဝ်တႅမ်ႈ တေလႆႈမီးတူဝ်ၵျုၵ်ႈတူဝ်မုၼ်းထႅင်ႈ။ သြႃႇသမႃး တေၵျုၵ်ႈတေမုၼ်းၵေႃႈ တေလႆႈႁၢင်ႈႁႅၼ်း မၼေႃးၵမ်ႇၼႆႉ ၵႃႇယၵေႃႈ တေလႆႈမူတ်းသႂ်ၶႃႈ။ မၼေႃးၵမ်ႇ ၸႂ်ၼႆႉၵေႃႈ တေလႆႈၸႅတ်ႈၸၢင်ႇ တၢင်းလႅင်းပၢင်ႇ ဝႃႇၸႃႇ တီႈၵျုၵ်ႈမုၼ်း ၸွင်ႇၵွႆႈမီးၵုင်ႇမီးမုၼ်လီလႄႈ ၸွင်ႇၵွႆႈလႆႈၽိတ်ႈပၢင်းၵႂႃႇပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈပူႇၸေႃႇၵူဝ်းၵွႆႇ ၶွင်တႄႉတႄႉၵၼ်ၼေႃႈ။ လႄႈၼႆႉ ၸိူဝ်းၸႃႉလႆႈၼမ်လႆႈဢေႇၵေႃႈယဝ်ႉ ၶႅၼ်းတေႃႈ မေႃႁွမ်သိမ်း မေႃၶိုင်ပွင် ၸတ်းၵၢၼ်ထတ်းသၢင် ငိုၼ်းၶမ်းတီႈလႂ်မႃး တုၵ်ႉၶႁူမ်ႈၶီ မီးႁူမ်ၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ်။ မွင်ၵေႃႉ တုၵ်ႉၶႁူမ်ႈၶီ မီးႁူမ်ၸၢမ်ႇ ပွင်ႇဝႃႈႁၢင်ႈ မိူဝ်ႈတုၵ်ႉၶ ၵဝ်တေပႅတ်ႈမႂ်း မႂ်းတေပႅတ်ႈၵဝ် ၵဝ်ပၢႆႈပႅတ်ႈမႂ်း မႂ်းပၢႆႈပႅတ်ႈၵဝ် ပေႃးမီးမႃး ႁုပ်ႈငိုၼ်းဢဝ်ၶမ်း ႁုပ်ႈသိမ်းဢဝ်ငိုၼ်းၶမ်း ပၢႆႈပႅတ်ႈလုၵ်ႈပႅတ်ႈမေး ပၢႆႈပႅတ်ႈလုၵ်ႈပႅတ်ႈၽူဝ် ပုၼ်ႉၼေႃႈ မိူဝ်ႈငိုၼ်းၶမ်းသဵင်ႈပုၼ်ႉၼေႃႈ ၸွင်ႇၵွႆႈၶုၵ်းၸႂ်လႆႈ ၽူဝ်ၵဝ်ယူႇတၢင်းလႂ်ၼေႃႈ မေးၵဝ်ယူႇတၢင်းလႂ်ၼေႃႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉၵဝ်ယူႇတၢင်းလႂ်ၼေႃႈ ၼႆႉပိူၼ်ႈႁွင်ႉဝႃႈ မီးႁူမ်ၸၢမ်ႇ။ ပေႃးၸိူင်ႉၼင်ႇၼၼ် တုၵ်ႉၶႁႂ်ႈႁူမ်ႈ ၶီမီးႁႂ်ႈႁူမ်ႈၸမ်ႉ ႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ်သေတႃႉ ယၢမ်းလႆႈၵိၼ်လႆႈၼုင်ႈလႆႈဝႆ လႆႈၵႂႃႇလႆႈပႆၵေႃႈ ယႃႇပေသိူင်ႇသိမ်းတေႃႇၵၼ် ႁူႉၸၵ်းမႅင်ႇၽႄၵၼ် ၵၢၼ်ၵိၼ်ၵၢၼ်ၼုင်ႈ ပိတ်ႉၸေးငိုၼ်းၶမ်း တၢင်းႁၢင်ႈလီပၼ်ၵူၼ်းႁဝ်း ၸႂ်ႉလႆႈၸၢမ်းလႆႈ ႁပ်ႉၶၢမ်ႇလႆႈ ၼႂ်းမိူင်းၵူၼ်း ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းၵေႃႈလူဝ်ႇမေႃၶိုင်ပွင်ထတ်းသၢင် မေႃၸႂ်ႉမေႃၸၢႆႇ မိူၼ်ၼင်ႇတီႈလႆႈၽိတ်ႈမွၵ်ႇလၢတ်ႈပၼ်ယူႇတႃႇသေႇဝႃႈ ၵၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈဢၼ်ဝႃႈၼၼ်ႉ ပေႃးႁဝ်းမေႃၸႂ်ႉမေႃၸၢႆႇ မေႃယူႇမေႃၶိုင်ပွင်ထတ်းသၢင်ၵႂႃႇ ဢုၵ်ႉၸႃႇပိတ်ႉၸေးငိုၼ်းၶမ်းႁဝ်း မွင်ၵွမ်ႉပွင်ၸႂ် ၵဝ်ဢမ်ႇလႆႈဢဝ်ၵႂႃႇၸွမ်း ၵဝ်တေၵိၼ်ဝူၺ်ႇၸၢႆႇဝူၺ်ႇၵိၼ်သဵင်ႈသဵင်ႈ ၵဝ်တေဢမ်ႇဝႆႉပၼ်လုၵ်ႈပၼ်လၢၼ်သေမဵဝ်း ၸႂ်ႈၶႃႈ။ ပေႃးငိုၼ်းၶမ်းပိတ်ႉၸေးၼၼ်ႉသဵင်ႈ ဢသၢၵ်ႈသၢႆၸႂ်တူဝ်ႁဝ်း တမ်းပႆႇတူႈပႆႇၼဝ်ႈ တမ်းပႆႇလူႉပႆႇတၢႆ ငိုၼ်းၶမ်းမၼ်းတၢႆဢွၼ်တၢင်း ၼၼ်ႉၼႃႇ တေပဵၼ်ၵူၼ်းၶၢၼ်ၸႂ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ငိုၼ်းၶမ်းပိတ်ႉၸေးႁဝ်း ႁိူၼ်းယေးႁဝ်း လူတ်ႉလႃးၵႃးၶီႇပိတ်ႉၸေးႁဝ်း လိူဝ်ဝႆႉပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ် ပႅၵ်ႉသမ်ႉဝႃႈ တူဝ်ႁဝ်းလႆႈၽၢတ်ႇယၢၼ်ၶဝ်ၵႂႃႇပႅတ်ႈ လူႉႁၢႆတၢႆပႅတ်ႈ ငိုၼ်းၶမ်းပိတ်ႉၸေးတီႈလိူဝ်ဝႆႉ မိူဝ်ႈၶဝ်ဝႃႈဢွၵ်ႇဝႃႈဝၼ်းၼေႃႈ ပိူၼ်ႈမီးၵၢၼ်ၵိၼ်ၵၢၼ်တၢၼ်းဝၼ်းၼေႃႈ ၶဝ်ၵေႃႈတေလႆႈလူႇၵပ်းဢၢပ်ႈပၼ်ႁဝ်းသေလႄႈ ၶဝ်ၵေႃႈတေလႆႈၶုၵ်းၶူၼ်ႉဝူၼ်ႉထိုင်ၵုင်ႇၵုၼ်းမုၼ်ငဝ်းတေႃႇႁဝ်း။ ဢၼ်ၼႆႉပေႃႈႁဝ်းႁဵတ်းႁိူၼ်းဝႆႉပၼ်၊ ဢၼ်ၼႆႉမႄႈႁဝ်းႁဵတ်းၼႃးဝႆႉပၼ်၊ ဢၼ်ၼႆႉတီႈလိၼ်တႃႇၽုၵ်ႇတႃႇသွမ်ႈ ပေႃႈမႄႈႁဵတ်းဝႆႉပၼ် ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ၽၢၵ်ႇတွၼ်ႈၶႃႈ ၽႂ်တေၵိၼ်ဝူၺ်ႇၸၢႆႇဝူၺ်ႇယူႇလၢႆၵိၼ်လူင် ဢမ်ႇလႆႈဝႃႈႁင်းၽႂ် ၵႄႈၵႃႈၵၢင်ၸႂ် မၼေႃးၵၢမ်ႇႁဝ်းၶႃႈ ၶတ်းၸႂ် ၶတ်းသီႁႂ်ႈမၼ်းမူတ်းသႂ် ၸႂ်လႄႈၸႂ် တီႈမၼ်းၸႅတ်ႈၸၢင်ႇ ႁႂ်ႈပဵၼ်တၢင်းလႅင်းပၢင်ႇထွင်ႇပိုင်ႈပၼ် ပီႈၼွင်ႉတႆးႁဝ်းၶႃႈ ၼင်ႇႁိုဝ်ၵႃႇယၵေႃႈတေမူတ်းသႂ် ၵေႃႈၸွႆႈတေၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပိုင်ႈပၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇယဝ်ႉၼႆၵေႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢလူဝ်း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  တေလႆႈတဵမ်လူၺ်ႈလွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင်ၼႂ်းၵမ်ႇၽႃႇ တေလႆႈလီသေဢွၼ်တွၼ်းသေၵဝ်ႇ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းမီးသိၼ် ႁဝ်းႁူႉၸၵ်းငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ႁူႉၸၵ်းယိူၼ်ႉ ႁူႉၸၵ်းမီးတၢင်းၵဵဝ်ႇၸႃး ႁူႉၸၵ်းမီးတၢင်းႁတ်းႁၢၼ် ၼႆႉပိူၼ်ႈႁွင်ႉဝႃႈပဵၼ်ၵူၼ်းမီးသိၼ် ၵူၼ်းမီးသမႃႇထိ ႁဵတ်းဢီႈသင် ပိူၼ်ႈၼပ်ႉသွၼ်ႇတွၵ်ႇ တီႈၵႂႃႇတီႈမႃး ဢၼ်လႂ်ဢလၢင်း ဢၼ်လႂ်ဢမျၢတ်ႈ ဢၼ်လႂ်ၼမ်ႉယွမ်း ဢၼ်လႂ်ၼမ်ႉတွၼ်း ၼႆႉပိူၼ်ႈႁွင်ႉဝႃႈမီးသမႃႇထိပိင်ႇၺႃႇ ပိူၼ်ႈဢမ်ႇၸႂ်ႈတေႃးသၶႃႈ ၸႂ်ႉပိင်ႇၺႃႇၺၢၼ်ႇၼပ်ႉတွၵ်ႇ ဢူဝ်း လႅတ်ႇမႆႉၵဝ်တၢၼ်ႇလီၵၢင်ၸွင်ႈ လႅတ်ႇမႆႉၵဝ်တၢၼ်ႇလီတိုဝ်းၵုပ်းတိုဝ်းမၢၵ်ႇႁူဝ် ၼႆႉပိူၼ်ႈၸႂ်ႉပိင်ႇၺႃႇၺၢၼ်ႇ။ ၵူၼ်းတီႈဢမ်ႇၸႂ်ႉပိင်ႇၺႃႇၺၢၼ်ႇ လႅတ်ႇမႆႉၵေႃႈယဝ်ႉ ၽူၼ်တူၵ်းၵေႃႈယႃႇ ၵဝ်တႄႉၵျႃႉၼႃႇၼႂ်းမိူင်းၵူၼ်း ၵဝ်တေတၢၵ်ႇလႅတ်ႇတၢၵ်ႇၽူၼ် ၵမ်းလိုၼ်းသုတ်း ဢမ်ႇယူႇလီ ၵမ်းလိုၼ်းသုတ်း တူၵ်းတၢင်းၶီတၢင်းလိူတ်ႇတၢင်းမႆႈ ပဵၼ်ယေႃးၵႃႇၸပ်းယေႃးၵႃႇၼႃႇ ပဵၼ်ဢၼ်ၵူၼ်းၶၢၼ်ၸႂ်ယူႇၼႂ်းမိူင်းၶူင်းၵၢင် ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇလႆႈၸႂ်ႉပိင်ႇၺႃႇၺၢၼ်ႇ ဢၼ်လႂ်မိူၼ်ၼင်ႇမၢၵ်ႇႁူၸႂ်တူဝ်ၸဝ်ႈၵဝ်ႇ ထုပ်ႉထုပ်ႉပေႃႉပေႃႉ သေႇသေႇၼေႇၼေႇ ႁႅမ်ႁၢင်ႈလုၵ်ႈႁၢင်ႈလၢင်း ႁႅမ်ႁၢင်ႈလုၵ်ႈႁၢင်ႈမေး ႁႅမ်ႁၢင်ႈလုၵ်ႈႁၢင်ႈၽူဝ် ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ႁဝ်းဢမ်ႇလႆႈမီးပိင်ႇၺႃႇၺၢၼ်ႇ။ ပေႃးၸိူင်ႉၼင်ႇၼၼ် သိၼ် သမႃႇထိ ပိင်ႇၺႃႇ ဢယေးယႂ်ႇၼႃႇၼေႃႈ ပီႈၼွင်ႉႁဝ်းၶႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ထိုင်လႆႈသေႃႇသူၼ်းယိပ်းယိုၼ်ႈပၼ်လုၵ်ႈလၢၼ်ပီႈၼွင်ႉတႆး ၸိူဝ်းဢမ်ႇလႆႈယူႇၵၢၼ်ယူႇၵျွင်းၵေႃႈယဝ်ႉ ဢမ်ႇလႆႈလဵပ်ႈႁဵၼ်းတၢင်းၽိင်ႈထုင်းတၢင်းယဵၼ်ငႄႈၵေႃႈယဝ်ႉ ဢမ်ႇလႆႈယူႇၸွမ်းပေႃႈၸွမ်းမႄႈ ပေႃႈမႄႈဢမ်ႇလႆႈသင်ႇသွၼ်သုင်းမႃႉ ဢမ်ႇမီးၶေႃႈဢေႃးဝႃႇတပၼ်ၵေႃႈယဝ်ႉ မၢင်ၵေႃႉၵေႃႈ ၵိူတ်ႇဢွၵ်ႇတွင်ႉမႄႈ ဢမ်ႇလႆႈႁၼ်ၼႃႈပေႃႈၼႃႈမႄႈမႃးၵေႃႈယဝ်ႉ ၸႃႉၸိူဝ်းၼႆႉ ယွၼ်းၽၢၵ်ႇတွၼ်ႈထိုင်ၵႃႈၼၼ်ႉၵူၺ်း ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ။ မၢင်ၵေႃႉၶဝ်ႈႁူသၢႆႉဢွၵ်ႇႁူၶႂႃ မၢင်ၵေႃႉၶဝ်ႈႁူၶႂႃဢွၵ်ႇႁူသၢႆႉ မၢင်ၵေႃႉၶဝ်ႈႁူသၢႆႉ ပိူၼ်ႈဢဝ်ဝႆႉၼႂ်းမၢၵ်ႇဢွၵ်းဢေႃပုၼ်ႉ မၢင်ၵေႃႉၶဝ်ႈႁူၶႂႃ ပိူၼ်ႈဢဝ်မႃးပဵၼ်ပိင်ႇၺႃႇၺၢၼ်ႇ ဝႆႉပဵၼ်ၶေႃႈသုင်း သင်ႇသွၼ်သုင်းမႃႉ ဢေႃးဝႃႇတတူဝ်ၸဝ်ႈၵဝ်ႇ။ ဢူဝ်း ၵဝ်တေဢမ်ႇမိူၵ်ႈဢမ်ႇလိူင်ႇတေႃႇပေႃႈတေႃႇမႄႈၼေႃႈ တေဢမ်ႇၵျၢမ်းတေႃႇလုၵ်ႈတေႃႇလၢင်းၼေႃႈ တေဢွၼ်ႁူဝ်ထူဝ်းတၢင်းလုၵ်ႈလၢင်းၼႃႈႁိူၼ်းၶိုၼ်ႈယႂ်ႇမၢၵ်ႈမီးၼေႃႈ။ ၸႃႉၸိူဝ်းၼႆႉၵေႃႈ မီးၵမ်ႈၼမ်ယဝ်ႉ ပီႈၼွင်ႉတႆးႁဝ်း ပဵၼ်ဢၼ်ၸူမ်းသိူဝ်းၸွမ်း မိူၼ်ၼင်ႇၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈၸူဝ်ႉ သၼ်သၢႆး သရပီး ၶူဝ်မုင်း ပီႈၼွင်ႉမႄႈၵၢတ်ႇ လွႆသၵဵတ်ႇ လႆႈၵၼ်တင်းၼမ်ၶႃႈ။ ပီႈၼွင်ႉမႄႈႁွင်ႈသွၼ်ပႃး ပီႈၼွင်ႉၵဵင်းလၢဝ် မႄႈတႅင် ပီႈၼွင်ႉတၢင်းမႄႈလိမ်းပႃးၼေႃႈ ၸူမ်းသိူဝ်းၸွမ်းၵူႈတီႈၵူႈတၢင်းၶႃႈ။ လႆႈၼမ်လႆႈဢေႇၵေႃႈယဝ်ႉ ၽႄပဵၼ်သၢမ်ပုၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း တႃႇတူဝ်ႁဝ်း တႃႇၼႃႈႁိူၼ်းႁဝ်း တႃႇၼႃႈၵၢၼ်ႁဝ်း တႃႇတူဝ်ႁဝ်း ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ယႃႇတိၵႃႇႁဝ်း ပေႃႈၵဵပ်းမႄႈၵဵပ်းႁဝ်း ပိူၼ်ႈမီးၵုင်ႇမုၼ်တေႃႇႁဝ်း မီးၽွင်းယၢမ်း ႁဝ်းၵေႃႈၽႄလူႇၵၢပ်ႈဢၢပ်ႈပၼ်ပိူၼ်ႈ။ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ႁႃၽွင်းယၢမ်းတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း။ ၸိူဝ်းၸႃႉၽူႈမီးၵုင်ႇမီးမုၼ် ပိူၼ်ႈလႆႈလုမ်းႁၢႆတၢႆပႅတ်ႈႁဝ်းၵႂႃႇ ၼႆႉပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁဝ်းတေလႆႈသိုပ်ႇၵုသူဝ်ႇၽွၼ်းလီႁဝ်းၵႂႃႇ တႃႇၼႃႈႁိူၼ်းတေႁူမ်ႈႁွမ်းပွင်ၵၼ် ၽူဝ်လႄႈမေး မေးလႄႈၽူဝ် တွႆႇၶႅၼ်ၵၼ် ၵႂႃႇၵၢၼ်ၵႂႃႇၵျွင်း ၵႂႃႇၵပ်းသွမ်းဝၼ်းလွင်းသွမ်း ၸႃႉၸိူဝ်းၼႆႉ ၼင်ႇႁိုဝ်ၼႃႈႁိူၼ်းၵူၼ်းသွင်ၵေႃႉၼႆႉ ဢလၢင်းၵုသူဝ်ႇၵဝ်ႇ ဝႃႇသၼႃႇ တီႈလႆႈႁဵတ်းမႃး ၸၢတ်ႈဢွၼ်လႄႈ ပၢၼ်ဢွၼ်ပၢတ်ႈၼႆႉ လႆႈမႃးႁူပ်ႉထူပ်းၺႃး လႆႈပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးၸွမ်းၵၼ် တၢင်းႁၵ်ႉတၢင်းပႅင်း ၵူၼ်းသွင်ၵေႃႉ ၼင်ႇႁိုဝ်တေ ဢမ်ႇဝဝ်ႇဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈယဝ်ႉ တေပဵၼ်ၽူဝ်လဵဝ်မေးလဵဝ်ၵၼ်သေလႄႈ ပဵၼ်တီႈပိုင်ႈဢိင်ဢႃးၵူဝ်း တေႃႇလုၵ်ႈလၢင်းလုၵ်ႈလၢၼ်ၵႂႃႇၼႃႈ လူဝ်ႇႁဵတ်းၶႃႈၼႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ ဢၼ်ၼၼ်ႉၵေႃႈပၼ်မၼ်းၼႃႇလူး ဢၼ်ၼႆႉၵေႃႈပၼ်မၼ်းၼႃႇလူး မၼ်းတႃႇလီႁၵ်ႉၵဝ် ဢမ်ႇၸႂ်ႈၶႃႈ။ ၵၢမ်ႇၸတႃႇဝႃႇသၼႃႇ ဢၼ်ဝႃႈၼၼ်ႉ တူၺ်းဢမ်ႇႁၼ်တူဝ်ၶႃႈ။ ယူႇတီႈၵူၼ်းသွင်ၵေႃႉ ႁူမ်ႈႁွမ်းပွင်ၵၼ် ႁဵတ်းလူၺ်ႈၵၼ် ၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼၼ်ႉယဝ်ႉၼေႃႈ။ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ တေဢမ်ႇလႆႈတႅၵ်ႇယၢႆႈၵၼ်ၶႃႈဢေႃႈ။ ပီႈၼွင်ႉႁဝ်းၶႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၼေႃႈ တေႁွမ်ႁွမ်းပွင်ၸွမ်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၵေႃႇတၼ်းၶိုတ်းယူႇၶႃႈ။ ပွႆးလူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်းဢွၼ်တၢင်းၶဝ်ႈဝႃႇ ၼႂ်းပီသႃႇသၼႃႇ 2567 ဝႃႇ ၶႃႈႁဝ်းတေလူႇၵၢပ်ႈဢၢပ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ်ပီႈၼွင်ႉတႆး ႁူပ်ႉထူပ်းၺႃး ၼႂ်းဝၼ်း လိူၼ် 8 မႂ်ႇ ၶိုၼ်ႈ 9 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈတီႈၼိုင်ႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ၊ ပုၼ်ႈတီႈသွင်ၵေႃႈ ၸႂ်ႉၸၢႆႇၼႂ်းႁိူၼ်းၼႂ်းယေး ဢၼ်လႂ်လီၵိၼ်လီၼုင်ႈလီဝႆႉ ဢၼ်လႂ်တၢၼ်ႇလီတေလႆႈ ႁဵတ်းႁႂ်ႈၼႂ်းႁိူၼ်းၼႂ်းယေး လုၵ်ႈလၢင်းႁဝ်း တေလႆႈၵိၼ်ဢိမ်ႇၼွၼ်းဢုၼ်ႇ ဢၼ်ၼႆႉၵေႃႈ ၸႂ်ႉၸၢႆႇၼႂ်းႁိူၼ်းၼႂ်းယေး။ ဢမ်ႇၸႂ်ႈဝႃႈ ဢဝ်မႃးယဝ်ႉၵေႃႈ ႁွင်ႉတႆးၵေႃႉတႆးသေႇ မႃးၵိၼ်ႁူဝ်ႁုၼ်ႉႁႃႈႁုၼ်ႉႁႃႈ ဢဝ်ငိုၼ်းၶမ်းပႅတ်ႈလၢႆၵႂႃႇ ပဵၼ်ဢၼ်လီသေလၢႆၼႃႇဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸႂ်ႉၸၢႆႇၼႂ်းႁိူၼ်းၼႂ်းယေး တွၼ်ႈပၼ်ပေႃႈပၼ်မႄႈ ပိူၼ်ႈဝႆႉၵိၼ်ဝႆႉယမ်ႉဝႃႈ ပိူၼ်ႈဝႆႉၵႂႃႇၵၢၼ်ၵႂႃႇၵျွင်းဝႃႈ လုၵ်ႈလၢင်းလႆႈၵိၼ်ၶဝ်ႈမုၼ်းၼမ်ႉၼူမ်းဝႃႈ လႆႈၵိၼ်ၶဝ်ႈၵိၼ်ၽၵ်း လႆႈၵိၼ်ႁူမ်ႈတႃၵၼ်ဝႃႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီလူး ၸႂ်ႉၸၢႆႇၼႂ်းႁိူၼ်းၼေႃႈ။ ပုၼ်ႈတီႈသၢမ်ၵေႃႈ ႁွမ်သိမ်းၵဵပ်းဝႆႉ ပဵၼ်ငိုၼ်းၵေႃႈလႆႈ ပဵၼ်ၶမ်းၵေႃႈလႆႈ တီႈၵႃႈၶၼ်တၢၼ်ႇၽူဝ်းမၼ်း ယုပ်ႈယွမ်းထိုင် တီႈၵၢၼ်ၵႃႈၶၼ်တၢၼ်ႇၽူဝ်းမၼ်း ယုပ်ႈယွမ်း တီႈၵႃႈၶၼ်တၢၼ်ႇၽူဝ်း မီးၽႂ်မႃးႁုပ်ႈသိမ်းၶိုၼ်းလႆႈ။ ၵူၺ်းၼႃႇ ငိုၼ်းမွင်ဝၢၼ်ႈမွင်မိူင်းၼႆႉ ပိူၼ်ႈၵႆႉႁုပ်ႈသိမ်းၼႃႇ ပိူၼ်ႈၵႆႉပိၵ်ႉၼႃႇ ႁဝ်းၵေႃႈဢမ်ႇလူဝ်ႇႁွမ်ႁွမ်သိမ်းဢႃႈ။ ငိုၼ်းမိူင်းတီႈပိူၼ်ႈၵႆႉပိၵ်ႉၼၼ်ႉ ပီႈၼွင်ႉႁဝ်းၶႃႈ မိူင်းလႂ်ၼၼ်ႉ ႁဝ်းပွင်ႇၸႂ်ယူႇၼေႃႈ ပီႈၼွင်ႉတႆးႁဝ်းၶႃႈ ပွင်ႇၸႂ်လီၼေႃႈ။ ၸိူဝ်းၸႃႉပိူၼ်ႈမီးတၢင်းမဵတ်ႉတႃႇတြႃးၼၼ်ႉ ဝႃႈပိူၼ်ႈၶီႇၼဵၵ်းတဵၵ်းတဵင်မႃးၵေႃႈ လၢႆသိပ်းပီမိူင်းၵူၼ်းယဝ်ႉ ႁဝ်းၵေႃႈပွင်ႇၸႂ်ယူႇ။ ပေႃးၸိူင်ႉၼင်ႇၼၼ် သိုဝ်ႉၶမ်းၵေႃႈၶမ်းတႄႉတႄႉ တီႈလိၼ်တီႈႁိူၼ်းၵေႃႈ တီႈလိၼ်တီႈႁိူၼ်း တီႈမၼ်းမီးဝႂ်တႄႉတႄႉ ယႃႇပေသိုဝ်ႉဢဝ်တီႈၼမ်ႉၵႂၢမ်းဝႃႈမဵဝ်းလဵဝ်။ သိုဝ်ႉလူတ်ႉလႃးၵႃးၶီႇၵေႃႈ သတိ ၵူဝ်ပိူၼ်ႈၵႂႃႇလၵ်ႉဢဝ်ၶွင်ပိူၼ်ႈမႃး မၢပ်ႇမႂ်ႇငိတ်ႈဢဝ်ၶွင်ပိူၼ်ႈမႃး မႃးၶၢႆပၼ်ႁဝ်း ၸႃႉၸိူဝ်းၼႆႉၵေႃႈ မီးတၢင်းၽင်သတိဢဝ်ၼေႃႈ။ ၽႄပဵၼ်သၢမ်ပုၼ်ႈၶႃႈ။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် လႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းၶဝ်ႈဝႃႈ တႃႇၼတၢင်းလီ ၸိုဝ်ႈဝႃႈ မႄႈပႃႈဢုင်ႇ လူႇတၢၼ်းပၼ်ပေႃႈမႄႈ တီႈလႆႈသိင်ႇၵၢမ်ႇသုတ်းမုၼ်ၵႂႃႇ ၸိုဝ်ႈဝႃႈ ပေႃႈလိူင်ႇၵျွင်း ယဝ်ႉၵေႃႈ မႄႈပႃႈၼၢင်းၶႃႈၼေႃႈ ပဵၼ်ငိုၼ်းဝတ်ႉထု 6 ၶၼ် 60 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းၸွတ်ႇမီႇ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ယဝ်ႉၵေႃႈ ၸၢႆးဢွင်ႇၶမ်း ၼႆၼေႃႈ ပဵၼ်ဝတ်ႉထုငိုၼ်းထႅင်ႈ 201 ၶၼ် 210 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးလႃႉထေး ယဝ်ႉၵေႃႈ ၼၢင်းသႅင်ထွၼ်း လုၵ်ႈယိင်းၼၢင်းၼုမ်ႇမူဝ်ၸၢမ် ၼၢင်းသႅင်ၽူး ၸူဝ်ႈၶၢဝ်းၵဵင်းမႂ်ႇသၼ်သၢႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ပီႈၼွင်ႉၸႃႇတိတၢင်းသႅၼ်ဝီၶႃႈၼႆၼေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ မႄႈထဝ်ႈယၢႆးၵွင် ၸဵၼ်းႁူင် ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ၸၢႆးမုၼ်းလႄႈ ၸၢႆးၵႅဝ်ႈ ၸၢႆးယီႇၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 109 ပျႃး 109 ဝၢတ်ႇၶႃႈ။ ပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈပႃႈၼု လုင်းၸၢႆး ႁူမ်ႈလူၺ်ႈၼႃႈႁိူၼ်းတႃယေး ပီႈၼွင်ႉယူႇတၢင်း ဝၢၼ်ႈပုင်ႇထေးဝီး တၢင်းဝဵင်းပႃႇပဝ်ႇပုၼ်ႉၶႃႈ ၼႆၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 209 ပျႃး 209 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇလႄႈ ဢၼုမေႃးတၼႃႇ သႃႇထု ၸွမ်းမႄႈထဝ်ႈၵီႇ မႄႈပႃႈၵီႇၶႃႈၼေႃႈ။ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းမႃးထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈဢေႃႈၼေႃႈ။ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သရပီးၼႆႉ တၢင်းၼွင်ႁွႆၼႆႉ ၸႃႉၸိူဝ်းၼႆႉၼေႃႈ တၢင်းႁၢင်လူင်ၼႆႉ တၢင်းလွႆၶမ်းၼႆႉ ၸႃႉၸိူဝ်းၼႆႉၶႃႈ မႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပေႃးယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ မႃးၼႂ်းဝဵင်းလမ်းပုၼ်းဢေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလၢၼ်ႉၼွႆႉ မႄႈၼႃးၸွၼ်ႇ မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈ တီႈပိူၼ်ႈၶၢႆၶဝ်ႈၽၵ်း ၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်း သင်ပဵၼ်လႆႈ ၶႂ်ႈယွၼ်းဢိင်ပိူၼ်ႈ တႃႇဝၼ်းၼွႆႉၵိုတ်းၵူၼ်းလႄႈ တေၼႆႉယွၼ်းလူင်းတီႈထွႆ မိူဝ်ႈၽုၵ်ႈမႃး တေလႆႈၽၢတ်ႇယၢၼ် ၸိုဝ်ႈသၢၵ်ႈဢွၼ်ႇသၢဝ်ၼွင်ၶမ်း ဢမ်ႇၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်းယၢၼ် လုၵ်ႈယိင်းသၢဝ်ဢွၼ်ႇၵုၼ်ႇႁဵင် သင်ဝႃႈ ၵဝ်မိူဝ်းယၢၼ်ၵႂႃႇၸိုင် ၵုၼ်ႇႁဵင်လႄႈ တေၼမ်ပၢင်ဝႆႉ ၸွႆႈတူၺ်းၸိုဝ်ႈႁၵ်ႉဢွၼ်ႇၵၢင် တေပၼ်ၽႂ်မႃးၵဝ်ဢဝ် ၵဝ်တေပွၵ်ႈၶိုၼ်းမႃးဢဝ် ဢမ်ႇၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်းယၢၼ် လုၵ်ႈယိင်းသၢဝ်ဢွၼ်ႇၵုၼ်ႇႁဵင်။ ဢမ်ႇၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်း ပဵၼ်ႁိုဝ်ၵေႃႈ ယဵၼ်ၼႂ်းၵၢင်ၸႂ် ဢဝ်တၢင်းႁၵ်ႉတုမ်ႉႁူမ်ႇလႄႈ တေလႆႈသိုပ်ႇမိူဝ်းတၢင်းၵႆ လွင်ႈပုၼ်ႈႁၵ်ႉ ၶႂ်ႈလႆႈယုမ်ႇယမ် ၼွင်ႉႁၵ်ႉယႃႇပၼ်ယုပ်ႈယွမ်း ဢမ်ႇမူၼ်ႈသိူဝ်း ဢမ်ႇယူႇမူၼ်ႈသိူဝ်းၸႂ် မိူဝ်ႈၽွင်းတေၶၢတ်ႇယၢၼ်ၵၼ် သင်ဝႃႈ ၵဝ်မိူဝ်းၽၢၵ်ႇပၼ် ၵုၼ်ႇႁဵင် ၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်းယၢမ်း လုၵ်ႈယိင်းသၢဝ်ဢွၼ်ႇၵူၼ်းလဵဝ်။ ဢေႃႈၶႃႈ ၸူမ်းတႄႉတႄႉၶႃႈ လေႃႇမုၼ်တူၼ်ၸႂ်ပၼ်ၶႃႈ သၢဝ်ၵုၼ်ႁဵင်ၶႃႈ။ ၵုၼ်ႁဵင်လႄႈ ၵုၼ်ႁဵင် သဵင်လၢတ်ႈၶွင်ပီႈၼွင်ႉတႆးၼၼ်ႉ ပိူၼ်ႈသူပ်းမေႃဢႃႈ ၼႃႈမေႃယုမ်ႉ သူပ်းပိူၼ်ႈၵေႃႈဢေႃႈ ၼႃႈပိူၼ်ႈၵေႃႈႁူႉၸၵ်းယုမ်ႉတေႃႇ ဢၵၼ်ႇတုၵႃႇ ၶႅၵ်ႇဝၢၼ်ႈၶႅၵ်ႇမိူင်း တၢင်းပဵၼ်ယူႇ ဢၵျၢင်ႉပိူၼ်ႈၵေႃႈ မိူၵ်ႈလိူင်ႈ တၢင်းထွင်ႇပိူင် ၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃး ထွင်ႇပိူင်ၺႃးပီႈၼွင်ႉတႆးၼႆလႄႈ ႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ ၵူၼ်းလႄႈၵူၼ်းၼင်ႇၵၼ် ယူႇလူၺ်ႈၵၼ်လႆႈ ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ဢမ်ႇႁႅမ်ဢမ်ႇငႅၼ်း ဢမ်ႇဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ထုပ်ႉပေႃႉႁႅမ်ငႅၼ်းႁၢင်ႈတေႃႇၵၼ်ၼႆၵေႃႈ ပိူဝ်ႈၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၼေႃႈ။ သၢဝ်ၵုၼ်ႁဵင်ၶႃႈ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေး ဝုတ်ႉထုငိုၼ်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈဝၢၼ်ႈၵျေႃႉလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ပူၼ်ႉႁူင်းယႃၵႂႃႇ ပူၼ်ႉၶၢမ်ႈမႄႈၼမ်ႉပိง တီႈၵျေႃႉလႄးၵႂႃႇ ယူႇၽၢႆႇၶႂႃမိုဝ်း တီႈမီးၽႆးလႅင်ၽႅပ်ႉမႅပ်ႈ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေး ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈဢွၼ်ႇတိုၵ်ႉၵႂႃႇ ဢဝ်ပၢင်ဢဝ်ဝုတ်ႉထုငိုၼ်း ၼႃႇမၸိုဝ်ႈသဵင်မႃးယူႇ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းၼေႃႈ။ ပီႈၼွင်ႉတၢင်းမိူင်းၽၢင်ၶႃႈ တီႈႁူမ်ႈႁွမ်းပွင်ဝႆႉ တီႈၼမ်ႉမေႃႇသၢဝ်းဝႃး ၵႂႃႇပူႇၸေႃႇလႆႈတီႈၼၼ်ႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ယူႇတီႈတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 2 လိူၼ် ပီႈၼွင်ႉတႆးႁဝ်းၶႃႈ။ ပဵၼ်လိူၼ် 7 လွင်ႈ 11 ၶမ်ႈၶႃႈ။ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း။ လိူၼ် 7 ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်း ၵူပ်ႉတေၵႂႃႇလပ်းၺႃးၼႂ်းဝၼ်း သွၵ်ႉၵျႃႇ ဝၼ်းသုၵ်းတီႈ 5 တေပဵၼ်လိူၼ် 7 လွင်ႈ 14 ၶမ်ႈ။ ဝၼ်းလိူၼ် 7 လပ်း သွၵ်ႉၵျႃႇ ဝၼ်းသုၵ်းတီႈ 5 ၼၼ်ႉၶႃႈ။ ဝၼ်းၼၼ်ႉ တႃႇတီႈႁဝ်းၶႃႈ တေလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝုတ်ႈၵၢမ်ႇဢုၼ်ႇပိူဝ်ႉ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃး ငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ၵေႃႉၵိူတ်ႇလုၵ်ႈဝၼ်းသွၵ်ႉၵျႃႇ ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ဢမ်ႇၼၼ် ႁဝ်းၶႃႈႁူႉ ပွင်ႇၸႅင်ႈလႅင်း ၼႂ်းၼမ်ႉၵၢမ်ႇ ၵဵဝ်ႇၸတႃႇၶွင်တူဝ်ၸဝ်ႈၵဝ်ႇ လုၵ်ႈလၢင်းလုၵ်ႈလၢၼ် ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃႁဝ်းၼႆလႄႈ ၶႂ်ႈလွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇ တၢင်းမႆႈ မႆႈတၢင်းၼွၵ်ႈ မဝ်ၵႃးမႆႈပႃး ၼႂ်းမၢၵ်ႇႁူဝ်ၸႂ် ၶမ်ႈၼႂ် ပေႃးဢမ်ႇမီးတၢင်းသႃႇယႃႇသိူဝ်းၸႂ် ႁွမ်သိမ်းငိုၼ်းၶမ်းၵေႃႈဢမ်ႇလႆႈ ႁၢမ်းၵၢမ်ႇႁၢမ်းငၢမ်း တူၵ်းတၢင်းယၢပ်ႇၵိၼ်းယူႇတႃႇသေႇ ယႃႇပေလိုမ်းၶႃႈ။ ႁႂ်ႈသွႆး ႁႂ်ႈသၼႄႇၶႃႈၼေႃႈ။ သုၵ်ႈပႅတ်ႈ သီပႅတ်ႈ သူၺ်ပႅတ်ႈ လၢင်ႉပႅတ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 ၼင်ႇႁိုဝ်တၢင်းတုၵ်ႉၶ ယၢပ်ႇၵိၼ်း ၵၢမ်ႇၸတႃႇ တီႈမၼ်းဢမ်ႇလီ တီႈမၼ်းဢူၼ်ႈ တီႈမၼ်းပိူဝ်ႉ ႁႂ်ႈမၼ်းလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ တႆႈပႅတ်ႈဝၼ်းသွၵ်ႉၵျႃႇ ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ဝၼ်းလိူၼ် 7 လပ်း သွၵ်ႉၵျႃႇတီႈ 5 ယဝ်ႉၵေႃႈ တႆႈဢဝ်ၶိုၼ်းၼၼ်ႉ ပွင်လေႃးၵၼ် ၼႂ်းဝၼ်းၸၼေႇ ဝၼ်းသဝ်တီႈ 6 လိူၼ် 8 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 7 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈ ၼႂ်းသွင်လုၵ်ႈဝၼ်းၼႆႉဢေႃႈ။ တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ၵူၺ်းၼႃႇ ဝၼ်းမိူဝ်ႈၼႆႉ ဢလူဝ်းလူဝ်း ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ႁူမ်ႈႁွမ်းပွင် ပီႇၸေး ဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂႆႇ တႄႇၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ ပေႃးၼႂ်းဝဵင်းဝဵင်းႁႅင် ပၢင်ပွၵ်ႈၵွင်းလူင် မုင်ႈပွၵ်ႉသႅၼ်ႁႆမႁႃထၢတ်ႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ၶဝ်ႈသွႆးတႆး ၸပ်းတၢင်းလူင်ၼႆႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃး ၶီႇၸၢၵ်ႈထႆၸၢၵ်ႈယဵပ်ႉၶူဝ်းဢေႃႈ။ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မွၵ်ႇၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း လႅၵ်ႈငိုၼ်းဝႆႉ ဢမ်ႇပဵၼ်ပုၼ်ႈၽွၼ်းလီ လွင်ႈၼႆႉၵေႃႈလီငိူင်ႉဝႄႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃးပဵၼ်ဝၼ်းၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၵ်းပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ မိူဝ်ႈၼႆႉ တႆႈတႄႇၼၢင်းၽိူၵ်ႇဢၢင်ႇၶၢဝ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇ တေဢွၵ်ႇတႃႇပႆတၢင်းဝႃႈ ႁဵတ်းတၢင်းမၢၵ်ႈမီးၸီးပွႆးယေးဝႃႈ ၸႃႉၸိူဝ်းၼႆႉ ၶႅမ်ႉၼႃႇၶႃႈ။ မီးလွင်ႈၶေႉလွင်ႈၶဵင်ႇ ၸႃႉၸိူဝ်းၼႆႉၼေႃႈ။ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ သိုဝ်ႉသတ်းလဵင်ႉငိူင်ႉဝႄႈ ဝူဝ်းမဵဝ်းလဵဝ်ၶႃႈ။ ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇသၢမ် ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ႇ ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းယဝ်ႉ တေလႆႈပေႉဢွင်ႇမၢၵ်ႈမီးၵႂႃႇၼႃႈ ပဵၼ်ၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ သူးတွင်းႁႂ်ႈၵုင်ႇမုၼ်ႁဝ်း ႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ သၢႆၶူၼ်ႁူဝ်ၵေႃႈလႆႈလီၶႃႈ။ မိူဝ်ႈၼႆႉၼေႃႈ ပဵၼ်ဝၼ်းလီဝၼ်းထုၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ဢေႃႈ ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ပၢတ်ႈၼႆႉလႆႈၼမ်ဢေႃႈ ပေႃႈၸေးလေး တေၵႂႃႇႁူမ်ႈႁွမ်းပွင်ၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵႂႆႇတႆးမႃး လႆႈ 3 ပီပၢႆဢေႃႈ ပေႃႈၸေးလေး။ မိူဝ်ႈလဵဝ်ၵေႃႈ ၵၢမ်ႇၸႃႇတႃႇႁဝ်းၶႃႈ ႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ဝႃႇသၼႃႇလႆႈႁၼ်ငိုၼ်းသႅၼ်ဢေႃႈၶႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ တၢင်းမႄႈသၢႆ လႆႈၵႂႃႇပုၵ်ႈၸေႃႇ လႆႈႁူမ်ႈႁွမ်းပွင်လႆႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ်ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉမိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇ မွၵ်ႇလၢတ်ႈပၼ်ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ဢမ်ႇဝႃႈပဵၼ်ပေႃႈပဵၼ်မႄႈ ပဵၼ်ၽူဝ်ပဵၼ်မေး လုၵ်ႈလၢင်းၼၢင်းမေးႁဝ်းၵေႃႈယဝ်ႉ ပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃး ၶီႇထူင်ပႅၵ်ႉတိုၵ်းပႅတ်ႉ ႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၼႂ်းဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်လႄႈသီလိူင်။ ပေႃးလွင်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ်ႉသီလမ် ပေႃးႁႂ်ႈမီးလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ တေလႆႈႁွမ်သိမ်းငိုၼ်းၶမ်း ပိတ်ႉၸေးၼမ်လိူင်ႇလႆႈ လႄႇၵၼ်သုင်ႇသွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်ႇသွင်ႇၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸႃႇတႃႇၵူၼ်းဝၼ်းဢၢင်ႇၵႃႇ။ ပၢႆပေႃးပီၼႆႉ ဢၢင်ႇၵႃႇလႄႈၸၼေႇၼေႃႈ ဝၼ်းၵၢၼ်းလႄႈဝၼ်းသဝ် ၵေႃႈမီးတၢင်းၽင်သတိ လွင်ႈၽေးၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈထၢင်ႇလဵၵ်ႉထိူမ်လူင် ထိုင်ၽွင်းယၢမ်းလိူၼ်လပ်းၵေႃႈ ႁႂ်ႈလႆႈတႆႈလွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႇပႅတ်ႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ ႁပ်ႉၵိၼ်ၸၢင်ႈႁေႃႈၵႃးဝႃႈ ယူႇၸွမ်းၶိူင်ႈၸၢၵ်ႈ ၵူႈမိူဝ်ႈၵူႈဝၼ်းဝႃႈ ၸႃႉၸိူဝ်းၼႆႉ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၸႃႉၸိူဝ်းၼႆႉ သတိပႃး ၵူၼ်းဝၼ်းဢင်းၵႃႇလႄႈ ဝၼ်းၸၼေႇ ၵူၺ်းၼႃႇ ဢူၼ်ပိူဝ်ႉၼၼ်ႉ ၼမ်တၢၼ်ႇၵေႃႈ ပဵၼ်ၵူၼ်းဝၼ်းသွၵ်ႉၵျႃႇၼေႃႈ။ ယႃႇပေလႆႈၵၢတ်ႇလႆႈၸႃႇ ဝၼ်းလိူၼ်လပ်း ႁႂ်ႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႇပႅတ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၼႂ်းဝဵင်းၵဵင်းႁၢႆးၼေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇပုၵ်ႉၸေႃႇတီႈလဵၼ်ႇႁႃႈၸၵ်ႉသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင် ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ လဵၼ်ႇႁႃႈၸၵ်ႉသၢၼ် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးယူႇတၢင်းဝဵင်းၶျႆး တၢင်းဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းဢင်းၵႃႇ တႃႇၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ယဝ်ႉၵေႃႈ ၼႂ်းၽွင်းယၢမ်းလိူၼ်လွင်ႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႄႈ တေႃႇငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း တေပဵၼ်ဝၼ်းမိူဝ်ႈၽုၵ်ႈၼေႃႈ။ ပွၵ်ႈတႃႇႁူႉ ဝၼ်းပုတ်ႉ တီ 3 ၼႆႉ ၶႅမ်ႉၼႃႇ ပဵၼ်ဝၼ်းႁူဝ်ၶဝ်ႈၶႃႈ။ ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ၶိင်ႇၼႆႉ လႆႈလီၼႃႇၼေႃႈ။ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းဝႃႈ တေၸႃႉသိုဝ်ႉလူတ်ႉလႃးၵႃးၶီႇ ၸႃႉၸိူဝ်းၼႆႉ လဵင်ႉၸဝ်ႈတီႈၸဝ်ႈတၢင်း ယွၼ်းႁႂ်ႈလႆႈပဵၼ်ၵျႃႇသပတေး ဝၼ်းၽတ်းတီႈ 4 ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 6 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၼၼ်ႉ ဝၼ်းမိူဝ်ႈၽုၵ်ႈ ဢမ်ႇလီႁဵတ်း ပွၵ်ႈတႃႇႁူႉ ၽီဢမ်ႇၵိၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ႁူမ်ႈႁွမ်းပွင် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်းလႄႈ ဢမ်ႇၼၼ် တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပေႃးယူႇတၢင်းၼႂ်းဝဵင်းမိူင်းမႄႈႁွင်ႈသွၼ် ၵႂႃႇတီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လူင်းၼႃႈၵၢၼ်မႂ်ႇ ဝၼ်းတီႈ 3 ဝၼ်းတီႈ 4 ဝၼ်းတီႈ 6 လႆႈလီၼႃႇၶႃႈ။ လူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းလမ်းပၢင်းၶႃႈ ႁူမ်ႈႁွမ်းပွင် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽြႃးမႁႃႇ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူႉ ဝၼ်းပုတ်ႉတီႈ 3 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 7 လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၵျွင်းဝတ်ႉၽြႃးသိင်ၶႃႈ ၵႄႈၵၢင်ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃးၼေႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ၵေႃႈလႆႈၶႃႈ။ လုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆးၶႃႈဢေႃႈ။ ၵူၺ်းၼႃႇ ပွၵ်ႈတဝ်ႈ ႁူးၶိူဝ်းတႆး ပိူၼ်ႈလႄႉၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတဝ်ႈ ႁူးၶိူဝ်းတႆး လႄႉၵၼ်ငိူင်ႉဝႄႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း၊ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈသတ်း ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်ၵႂၢႆးပႃး ၵႂၢႆးသမ်ႉၶႅၼ်းၼႃႇ ဢမ်ႇလီႁဵတ်းလႃးလႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လွင်ႈၼႆႉၵေႃႈ ငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈဢေႃႈၼေႃႈ။ ႁူမ်ႈႁွမ်းပွင် ပုၵ်ႉၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ တၢင်းဝဵင်းပုင်ႇပႃႇၶႅမ် မိူင်းပၼ်ႇ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ မိူင်းတူၼ် မိူင်းဝႃႉ ၸႃႉၸိူဝ်းၼႆႉၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ဝဵင်းပုင်ႇပႃႇၶႅမ်ၶႃႈ ႁိူၼ်းၼွင်ႉၼၢင်းလမ်ၼေႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၼႂ်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီ ၼိမ်ပဵင်းပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ဢလူဝ်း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  ၶိင်ႇၼႃႇလီႇၵွင်ႈ မွင်ယၢမ်းမႅတ်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉထူမ်သိုဝ်ႉၶၢႆ လွင်ႈၼႃႈလိၼ်ၶႅမ်ႉလီၼႃႇ။ ယုၵ်ႉၼၼ်ႉၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး တႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇလွင်ႈသွမ်ႈ ဢလူဝ်း သႂ်ႇၽုၼ်ႇသႂ်ႇပုၺ် တႃႇတီႈတေဢဝ်မွၵ်ႇဢဝ်လူင် ၶႅမ်ႉၼႃႇၼေႃႈ။ ၸမ်တေၶဝ်ႈဝႃႇယဝ်ႉၶႃႈ လုမ်းလႃးလီလီၶႃႈ ပေႃႈလဵင်ႉမႄႈလဵင်ႉ သူၼ်မွၵ်ႇၵၼ်ၼေႃႈ။ တၢင်းလွႆဢိၼ်းထၼူၼ်း တၢင်းမႄႈၸူဝ်ႉ သၼ်သၢႆးဝႃႈ ၼွင်ႉယိင်းၼွင်ႉၸၢႆး တၢင်းမိူင်းၽၢင် ၵဵင်းလၢဝ်ဝႃႈ ဝဵင်းပႃႇပဝ်ႈ ၸႃႉၸိူဝ်းၼႆႉ ပီႈၼွင်ႉတႆးႁဝ်း ပဵၼ်ၸဝ်ႈၶွင်သူၼ်မွၵ်ႇၵၼ်ၼမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းၵၼ် ဢဝ်ၵၼ်ပဵၼ်တႆးၵေႃႉလီ တေႃႇၵၼ်ၶႅမ်ႉလီၼႃႇ။ ပဵၼ်ဝၼ်းၽတ်ႉတရတိထိၶႃႈ တေၸႃႉတၢင်ႇၸိုဝ်ႈမႂ်ႇ လၢႆႈၸိုဝ်ႈမႂ်ႇ ၶႅမ်ႉၼႃႇၼေႃႈ။ တေလႆႈတၢင်ႇပၼ်ၶႃႈ တေႁွင်ႉ တေတႅမ်ႈဝႆႉၼႂ်းဝႂ်မိူဝ်ႈၽုၵ်ႈ ၶႅမ်ႉၼႃႇၶႃႈ။ ပဵၼ်ဝၼ်းႁူဝ်ၶဝ်ႈပႃးၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈ တေၸႃႉတေႃႉငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး 9 မူင်းၵၢင်ၼႂ် တေႃႇထိုင် 10 မူင်းၶႂၢႆး ၶႅမ်ႉလီၼႃႇၶႃႈ။ သိုဝ်ႉလူတ်ႉလႃးၵႃးၶီႇၵေႃႈလႆႈလီ။ တႃႇလဵင်ႉၸဝ်ႈတီႈၼၼ်ႉ ပဵၼ်ဝၼ်းထီႉ 4 လႄႈ ဝၼ်းထီႉ 6 ၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၸိူဝ်းၸႃႉတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ၸူမ်းႁပ်ႉတွၼ်ႈငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးမိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်းပီႈၸေး ၼမ်လိူင်ႇတိူင်ႇၵႃႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃးလွင်ႈလႂ် ၶႅၼ်းတေႃႈႁႂ်ႈလႆႈၼင်ႇၵၢင်ၸႂ်ၶွင်ၽႂ်မၼ်းသေလႄႈ ၶိုၼ်ႈယႂ်ႇမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေၼႅတ်ႈမိူဝ်း ယႃႇပေၼႅတ်ႈမိူဝ်း ၼွင်ႉၼၢင်းဢိူၺ်း ပေႃႈႁၵ်ႉယႃႇၼႅတ်ႈမိူဝ်း ပေႃႈႁၵ်ႉၸၢႆးၼႆႉ ယႃႇပေၽိုမ်ႉၼႅတ်ႈမိူဝ်း ၼင်ႈႁိမ်းၸၢႆးလႄႈ လၢတ်ႈၵႂၢမ်းႁၵ်ႉၵွၼ်ႇလူး။ ၵၢင်ၶိုၼ်းသုတ်းသဵင်ႈ ပေႃးမိူင်းလႅင်ၼႆႉ မိူၼ်ၼင်ႇႁဝ်းမူၼ်ႈၼႆႉ ႁိုဝ်မီးထႅင်ႈၶဝ် ၽူႈယူႇတီႈလႂ် မိူဝ်းႁိူၼ်းယူႇၵႆၵေႃႈ ဝဵင်းဝဵင်းၸိူင်ႉၼႆ ဢမ်ႇပၼ်ပွၵ်ႈမိူဝ်းၼႆၵေႃႈ တေႁဵတ်းၸိူင်ႉႁိုဝ်လႆႈ ၶမ်ႈလိုၼ်းသုတ်းတႄႉ ၼင်ႇမိူင်းလႅင်ဢုပ်ႇၵၼ် ၶိုၼ်းၼႆႉ တေၼွင်ႉယႃႇၼႅတ်ႈမိူဝ်းၼႃႈ ယႃႇပေၼႅတ်ႈမိူဝ်း ယႃႇပေၼႅတ်ႈမိူဝ်း။